မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသုၵ်းၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်တေယွၼ်းမႃးပိုၼ်ၽႄႈ ၵဵဝ်ႇၵပ်းလူၺ်ႈလွင်ႈဝႃႈ သၢဝ်မိူင်းၵိုင်ၵေႃႉၼိုင်ႈ ႁၢႆႁိုင် ၵူၼ်းႁိူၼ်းမႆႈၸႂ်ႁႅင်းၼႆၶႃႈဢေႃႈ။ ၼၢင်းသူၺ်ႇသႃႇ ဢႃႇယုဢသၢၵ်ႈမီး 30 ပီပၢႆၶႃႈ ပဵၼ်လုၵ်ႈယိင်း လုင်းၸၢႆးပႃႈသႅင် ၸႃႇတိတီႈၵိူတ်ႇ ဝၢၼ်ႈပၢင်ႇမႆႉႁုင်း ဝဵင်းမိူင်းၵိုင် မိူင်းတႆးပွတ်းၸၢၼ်းၶႃႈ။ မၼ်းၼၢင်းၼႆႉ မီးပီႈၼွင်ႉႁူမ်ႈတွင်ႉၵၼ်သီႇၵေႃႉ၊ ၼိုင်ႈ ၼၢင်းၶမ်းၵျႃႇ၊ သွင် ၸၢႆးထုၼ်းႁၢၼ်၊ သၢမ် ၼၢင်းၶမ်းၸိင်ႇ။ မၼ်းၼၢင်းၼႆႉ ပဵၼ်ၵူၼ်းၵေႃႉလိုၼ်းသုတ်းၼႆၶႃႈဢေႃႈ။ ၵေႃႉပဵၼ်ပီႈၼွင်ႉ လၢတ်ႈၼႄတီႈၶၢဝ်ႇသၢႆမွၵ်ႇႁွမ်ဝႃႈ မိူဝ်ႈဢွၼ်တၢင်း မၼ်းၼၢင်းၼႆႉ ႁဵတ်းၵၢၼ်တီႈပၢၵ်ႇၼႃး မိူင်းၵွၵ်ႇ ၵုင်းထဵပ်ႈ ပဵၼ်ၵၢၼ်မႄႈဝၢၼ်ႈၼႆဢေႃႈ။ သမ်ႉဝႃႈတီႈၼၼ်ႈၼႆႉ လႆႈငိုၼ်းဢီႇၼႃႇၼႆသေၵေႃႈ မၼ်းၼၢင်းၶၢႆႉၵၢၼ်ၶႃႈ။ ၽိူဝ်ႇဝႃႈၶၢႆႉၵၢၼ်ယဝ်ႉ ဢမ်ႇႁူႉဝႃႈမၼ်းၼၢင်းၵႂႃႇႁဵတ်းၵၢၼ်သင်တီႈလႂ် တႄႇဢဝ်ၼၼ်ႉမႃး တိတ်းတေႃႇၵပ်းသိုပ်ႇႁႃမၼ်းၼၢင်းၵေႃႈဢမ်ႇလႆႈ။ မၼ်းၼၢင်းၵေႃႈ ဢမ်ႇတိတ်းတေႃႇၵပ်းသိုပ်ႇမႃးႁႃတီႈႁိူၼ်းလႄႈ ယၢတ်ႈပီႈၼွင်ႉ ဢမ်ႇတိတ်းတေႃႇၵၼ်လႆႈၼႆႉ ႁိုင် 10 ပီပၢႆၸိူဝ်းၼႆႉယဝ်ႉၼႆၶႃႈဢေႃႈ။ ၵေႃႉပဵၼ်မႄႈတႄႉၵေႃႈ မႆႈၸႂ်ၸွမ်းတႄႉတႄႉဝႃႈဝႃႈ ၵႂႃႇၸူးတူၺ်းၼႆၵေႃႈ ဝႃႈမၼ်းၼၢင်းၼႆႉ တိုၵ်ႉမီးယူႇတီႈၼႂ်းမိူင်းၵူၼ်းႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈမၼ်းၼၢင်း ဢမ်ႇၼၼ်ၵေႃႈ ၵူၼ်းႁူႉၸၵ်းမၼ်းၼၢင်း ႁၼ်ၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ၶႅၼ်းတေႃႈၸွႆႈမွၵ်ႇလၢတ်ႈပၼ်တီႈမၼ်းၼၢင်းႁေလႄႈ ၵပ်းသိုပ်ႇတိတ်းတေႃႇမႃးၸူးၵူၼ်းတီႈႁိူၼ်းသေၵမ်း တီႈမၢႆၾူၼ်း 0626348361 ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ တႃႇႁႂ်ႈၸိူဝ်းၶဝ် ပေႃႈမႄႈပီႈၼွင်ႉၶႃႈၼေႃႈ ပေႃးတေလႆႈႁူပ်ႉထူပ်းၵၼ် ဝႆးဝႆးၼၼ်ႉၶႃႈ ယွၼ်းတၢင်းၸွႆႈထႅမ် ပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းပိုၼ်ၽၢဝ်ႇ ၸွမ်းႁႃၵူၼ်းႁၢႆၼႆၶႃႈၼေႃႈ။ ဢမ်ႇႁၼ်ၵၼ်ႁိုင် ပဵၼ်ၶၢဝ်းတၢင်း 10 ပီပၢႆ ၵေႃႉပဵၼ်မႄႈတႄႉၵေႃႈ ပဵၼ်ဢၼ်မႆႈဢူၵ်းမႆႈၸႂ်ၸွမ်း တႄႉတႄႉဝႃႈဝႃႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼႃ။ သင်ဝႃႈထွမ်ႇငိၼ်းၶၢဝ်ႇဢၼ်ၼႆႉယဝ်ႉ သိုပ်ႇၽူၼ်းဢမ်ႇလႆႈႁႃသင်ႁႃၼႆၵေႃႈ သူင်ႇၶေႃႈၵႂၢမ်းမႃးၵေႃႈလႆႈၶႃႈၼႃ။ ၶၢဝ်ႇသၢႆမွၵ်ႇႁွမ်တေယူႇၵႄႈၵၢင်သေၵေႃႈ ၶႂ်ႈၵွင်ႉၵၼ်ၶႃႈၼေႃႈ ႁႂ်ႈၸၢင်ႈတိတ်းတေႃႇၵၼ်တၢင်းဢွၼ်ႊလၢႆႊ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃ။ ၶႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃ။ မႂ်ႇသုင်ၶႃႈ။